မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်း ၵဵဝ်ႇၵပ်းလွင်ႈ ၽေးၾႃႉၽႃႇလႄႈ လွၵ်းလၢႆးႁႄႉၵင်ႈၼႆၶႃႈ။ ဝူင်ႈဝၢၵ်ႈၼႆႉ ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၾႃႉၽႃႇၶႃႈၼေႃႈ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၵေႃႈ ၾႃႉၽႃႇလူင်းမႃးတီႈပၢင်ႇလႅင်ၵွပ်ႉ တိူဝ်ႉၺႃးၼၢင်းယိင်းၵေႃႉၼိုင်ႈ ထိုင်တီႈမၢတ်ႇၸဵပ်းႁေ ပိူၼ်ႈၵေႃႈဢဝ်တူဝ်သူင်ႇၵႂႃႇတီႈႁူင်းယႃ လိုၼ်းသုတ်းလႆႈႁူႉဝႃႈ မၼ်းၼၢင်းၼႆႉ သဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ပေႃးယဝ်ႉၵေႃႈ မိူဝ်ႈပူၼ်ႉမႃးဢမ်ႇႁိုင်သင် တီႈမႄႈႁွင်ႈသွၼ်ၶႃႈၼေႃႈ ဝၢႆးလင်သေ ၾူၼ်တူၵ်းယဝ်ႉၼႆ ၾႃႉၽႃႇလူင်းမႃး မိူဝ်ႈၽွင်းတီႈၵူၼ်းဢႅဝ်ႇလႄႇၶဝ် ပိူၼ်ႈဢွၼ်ၵၼ်တိုၵ်းတူၺ်း တၢင်းႁၢင်ႈလီသၽႃႇဝယူႇၼၼ်ႉၵေႃႈ တိူဝ်ႉၺႃးၵူၼ်းၼႆၶႃႈဢေႃႈၼေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၵူၺ်းၶႃႈ ၾႃႉၽႃႇလူင်းမႃးတီႈႁူင်းၵၢၼ်တီႈၼိုင်ႈ ထိုင်တီႈႁဵတ်းႁႂ်ႈ ၾႆးလုၵ်ႉမႆႈႁၢဝ်ႈႁႅင်းလႄႈ ၸိူင်ႉၼႆၶႃႈ။ ၵေႃႈႁဵတ်းႁႂ်ႈၵူၼ်းတင်းၼမ်တင်းလၢႆ ပိူၼ်ႈၵေႃႈဢွၼ်ၵၼ်တူၵ်းၸႂ်သေ ၵေႃႈႁၼ်ထိုင်ဝႃႈ ၽေးသၽႃႇဝ ၽေးၾႃႉၽႃႇၼႆႉ လီၵူဝ်လီၵၢၵ်ႇမႃးတိၵ်းတိၵ်းယဝ်ႉၼေႃႈၼႆ။ မိူဝ်ႈဝၼ်းထီႉ 14 ၼႆႉၵေႃႈ လႆႈႁၼ်ၽူႈႁူႉၶၢဝ်ႇၶႃႈၼေႃႈ ပိူၼ်ႈၵေႃႈလႆႈတႅမ်ႈတၢင်ႇၼႄ လွၵ်းလၢႆးႁႄႉၵင်ႈ ၵဵဝ်ႇၵပ်းလွင်ႈၽေးၾႃႉၽႃႇၼႆၶႃႈဢေႃႈ။ ၽူႈႁူႉၶၢဝ်ႇပိူၼ်ႈတႅမ်ႈဝႆႉဝႃႈ ၾႃႉၽႃႇဢၼ်ဝႃႈၼႆႉ မၼ်းၵေႃႈၸၢင်ႈပဵၼ်ၽေးတေႃႇထိုင်သၢႆၸႂ်ၵူၼ်းႁဝ်းၶႃႈလႆႈႁဵတ်းၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ မိူဝ်ႈၽွင်းတီႈမိူင်းလပ်းသိင်ႇၶႃႈၼေႃႈ ၾႃႉငိူပ်ႉၾူၼ်လႅပ်ႈတေတူၵ်းလူင်းမႃးၼၼ်ႉၼႆ ႁႂ်ႈငိူင်ႉဝႄႈလွင်ႈယူႇၵၢင်ပၢင်ႇ မိူၼ်ၸိူင်ႉၼင်ႇတူင်ႈၼႃး ပိုၼ်ႉတီႈဢၼ်ၵႂၢင်ႈလႄႈၸိူင်ႉၼႆ။ ပေႃးယဝ်ႉၵေႃႈ ႁႂ်ႈငိူင်ႉလွင်ႈတိုဝ်းသၢႆၶေႃးမုင်းၶူၺ်း ပႃးၸဵမ်လွင်ႈလဵၼ်ႈၾူၼ်းၶႃႈၼႃႇ။ ၽွင်းတီႈပီႈၼွင်ႉၶႃႈယူႇၼွၵ်ႈႁိူၼ်း ယူႇၵၢင်ပၢင်ႇယူႇၼၼ်ႉ ပေႃးဝႃႈပဵၼ်လႆႈၼႆ ပိၵ်ႉၶိူင်ႈၾူၼ်းၼႆႉၵေႃႈ တေလီၼႆၶႃႈဢေႃႈ။ ၶေႃႈထီႉသွင်ၶႃႈ တွၼ်ႈတႃႇႁိူၼ်းတိုၵ်းၼႆၸိုင် ႁႂ်ႈလႆႈမီးဝႆႉသၢႆလေႃႉၾႃႉၼႆၶႃႈၼေႃႈ ၼင်ႇႁိုဝ်ၾႃႉၼႆႉမၼ်းတေဢမ်ႇၽႃႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆၵေႃႈ ငိူင်ႉယႃႇပေၵႂႃႇယူႇၸမ်သဝ်ၾႆးၾႃႉ ပၢႆႉၶူဝ်းသၼႃး ပၢႆႉၸေႃႇၺႃႇၶူဝ်းသၼႃး ဢမ်ႇၼၼ်ၵေႃႈ ၶူင်းသၢင်ႈတီႈဢၼ်ပဵၼ်ၵဵဝ်ႇၵပ်းလွင်ႈၾႆးၾႃႉဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ ယႃႇပေၵႂႃႇယူႇၸမ်ၼႆၶႃႈဢေႃႈ။ မၼ်းတေမီးဢမ်ႇၸႂ်ႈသဝ်ၾႆးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ထႅင်ႈၶေႃႈၼိုင်ႈၼႆၵေႃႈ ယႃႇပေၵႂႃႇၸုၵ်းၸမ် ဢမ်ႇၼၼ်ၵေႃႈ ၸုၵ်းဢိင်တူၼ်ႈမႆႉဝႆႉယူႇ ႁဵတ်းၼႆဢေႃႈၼေႃႈ။ တူၼ်ႈမႆႉယႂ်ႇ တူၼ်ႈမႆႉလူင် တူၼ်ႈမႆႉသုင်ၸိူဝ်းၼႆႉ ၶႅၼ်းယႃႇပေၵႂႃႇယူႇၸမ်ၼႆၶႃႈ။ ၵူၼ်းႁဝ်းၶႃႈၼႆႉ မၢင်ပွၵ်ႈမၢင်လႂ်ၶႃႈၼေႃႈ ၾူၼ်တူၵ်းလူင်းမႃးႁေၼႆ ႁဝ်းၶႃႈၼႆႉၵေႃႈ ၵႆႉၵႂႃႇသွၼ်ႈတႂ်ႈႁူမ်ႈတူၼ်ႈမႆႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈၾႃႉသႅၼ်ႇၾႃႉႁွင်ႉပႃးတႄႉၵေႃႈ သတိလႄႈ ယႃႇပေၵႂႃႇယူႇၸမ်ၼႆၶႃႈ။ ထႅင်ႈၶေႃႈၼိုင်ႈၼႆၵေႃႈ ႁဝ်းၶႃႈၵိုင်ႇလီလႆႈယူႇဝႆႉတီႈၼႂ်းႁိူၼ်း ႁိူၼ်းတိုၵ်း ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်ႁိူၼ်းတိုၵ်းၼႆၵေႃႈ တေလႆႈမီးဢၼ်တိတ်းတင်ႈ ဢၼ်ႁႄႉၾႃႉၽႃႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ မၼ်းၵေႃႈသမ်ႉၸၢင်ႈပဵၼ်ၽေးၼၼ်ႉၶႃႈၼႃႇၼႆ။ မိူၼ်ၼင်ႇတီႈၼႂ်းဝဵင်း ၼႂ်းပိုၼ်ႉတီႈဢၼ်မီးႁိူၼ်းတိုၵ်းသုင်သုင်ၼၼ်ႉၼႆ ပိူၼ်ႈၵေႃႈတေမီးဢၼ်တင်ႈဝႆႉ ပိူဝ်ႈတႃႇႁႄႉၵင်ႈၾႆးၾႃႉ ႁဵတ်းၸိူင်ႉၼႆဢေႃႈ။ ႁဵတ်းလႄႈ မိူဝ်ႈၽွင်းတီႈၾူၼ်ၾႃႉတူၵ်းလူင်း ၾႃႉသႅၼ်ႇၾႃႉႁွင်ႉယူႇၼႆႉၼႆ ဢမ်ႇၵိုင်ႇလီလႆႈၸႂ်ႉၶိူင်ႈၸႂ်ႉၶူဝ်းတိုဝ်းၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ငိူင်ႉၵိုတ်းလိုဝ်ႈလွင်ႈၸႂ်ႉတိုဝ်း မိူၼ်ၸိူင်ႉဝႃႈ ၶိူင်ႈၸၢၵ်ႈဝႃႈ ၶိူင်ႈၶွမ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ဝႆႉႁေၵမ်းၼိုင်ႈ ႁဵတ်းၼႆၼႃႇ။ သေၵေႃႈ ယႃႇပေယူႇၸမ်ၽၵ်းတူႁူးလႅင်း ၶွပ်ႇၽၵ်းတူႁူးလႅင်းႁဝ်းၶႃႈၼၼ်ႉ ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၽၵ်းတူမၢင်ႁိူၼ်းၵေႃႈ ၶွပ်ႇမၼ်းတေပဵၼ်လဵၵ်းၼႆၶႃႈ ၵေႃႈႁႂ်ႈလႆႈသတိ။ မၢင်ၵေႃႉၼႆႉ ပေႃးဝႃႈၾူၼ်တူၵ်း ၾႃႉသႅၼ်ႇၾႃႉႁွင်ႉၼႆၵေႃႈ တေၵဵဝ်ႇၵႂႃႇၸုၵ်းတီႈၽၵ်းတူႁူးလႅင်း ဢမ်ႇၼၼ်ၵေႃႈ ၽၵ်းတူႁိူၼ်းႁေၵေႃႈ ငွၵ်ႈတူၺ်းလႄႈ ၸိူဝ်းၼႆႉၵေႃႈ ယႃႇပေႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆၶႃႈၼေႃႈ လွၵ်းလၢႆးလွင်ႈတၢင်းလၢႆးႁူဝ်ယွႆႈမၼ်းထႅင်ႈ မိူဝ်ႈလဵဝ် ၽေးၾႃႉၽႃႇၼႆႉ မၼ်းမႃးႁႅင်းၼႃႇၼႆၶႃႈ။ ၶေႃႈထီႉၼိုင်ႈၼႆႉၼႆႉ ႁႂ်ႈလႆႈၵူတ်ႇထတ်းတူၺ်းၶိူင်ႈၸႂ်ႉၾႆးၾႃႉ တီႈၼႂ်းၼွၵ်ႈႁိူၼ်းႁဝ်းၼႆၶႃႈၼႃႇ။ ပေႃးယဝ်ႉၵေႃႈ ႁႂ်ႈႁဝ်းၶႃႈမေႃလိူၵ်ႈၸႂ်ႉၶိူင်ႈၸႂ်ႉၶူဝ်းတိုဝ်း ႁႄႉၼမ်ႉ ဢမ်ႇၼၼ်ၵေႃႈ တိတ်းတင်ႈသၢႆလိၼ် လႄႈ ၶိူင်ႈတတ်းၾႆး လႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်ႁိူၼ်းမၢင်လင်ၼႆႉတႄႉၵေႃႈ တေမီးဝႆႉၶိူင်ႈတတ်းၾႆးယူႇယဝ်ႉၶႃႈၼႃႇ။ ႁဵတ်းသင်လႄႈ ၽူႈႁူႉၶဝ် ပိူၼ်ႈမႃးတႅမ်ႈတၢင်ႇလၢတ်ႈႁႂ်ႈၼႆ မိူဝ်ႈပူၼ်ႉမႃးဝၼ်းသွင်ဝၼ်းၵူၺ်းၶႃႈယဝ်ႉၼႆႉ ဢၼ်ၾႃႉၽႃႇလူင်းမႃး တီႈႁူင်းၵၢၼ်ၼၼ်ႉၶႃႈၼႃႇ ၾႃႉၽႃႇလူင်းမႃးပရဵင်းပရၢင်ႇၼႆၵေႃႈ မၼ်းၵေႃႈႁဵတ်းႁႂ်ႈၾႆးၼႆႉၶျွတ်ႉဢႃႇ ၾႆးလုတ်ႇႁေၵေႃႈ ႁဵတ်းႁႂ်ႈၾႆးလုၵ်ႉမႆႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၽူႈႁူႉၶဝ်တႄႉၵေႃႈ ၼႄႉၼမ်းဝႃႈ ႁႂ်ႈလႆႈၵူတ်ႇထတ်းတူၺ်း ၶိူင်ႈၾႆးၾႃႉ ၶွင်ႁိူၼ်းၽႂ်ႁိူၼ်းမၼ်း ႁူင်းၵၢၼ်ၽႂ်ႁူင်းၵၢၼ်မၼ်း ႁဵတ်းၼႆ။ ပေႃးယဝ်ႉၵေႃႈ ႁႂ်ႈတိတ်းတင်ႈဝႆႉပႃးသၢႆလိၼ် လႄႈ ၶိူင်ႈတတ်းၾႆး။ ပေႃးဝႃႈ ၶိူင်ႈတတ်းၾႆးႁူဝ်ႈၼႆဝႃႈ ပေႃးဝႃႈဢၼ်ၾႆးၼႆႉမၼ်းႁူဝ်ႈ မၼ်းၶျွတ်ႉဢမ်ႇၸႂ်ႈ ပေႃးဝႃႈမီးၶိူင်ႈတတ်းၾႆးၼႆၵေႃႈ မၼ်းတေႁဵတ်းႁႂ်ႈၾႆးမၼ်းလၢမ်းၵႂႃႇၼၼ်ႉၶႃႈၼႃႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၵေႃႈ ယႃႇပေၵႂႃႇတိူဝ်ႉၶိူင်ႈၸႂ်ႉၾႆးၾႃႉၼႆဢေႃႈ။ မိူဝ်ႈၽွင်းတီႈတူဝ်ၸဝ်ႈၵဝ်ႇယမ်းၼမ်ႉ ယမ်းၾူၼ် ယမ်းဢီႈသင်သေၵေႃႈယဝ်ႉဝႆႉယူႇၼၼ်ႉၼႆ ယႃႇပေၵႂႃႇတိူဝ်ႉၶိူင်ႈၸႂ်ႉၾႆးၾႃႉ ဢမ်ႇၼၼ်ၵေႃႈ ပၵ်ႉၾႆး လႄႈၸိူဝ်းၼႆႉ ယႃႇပေၵႂႃႇ မၢင်ၵေႃႉမၼ်းတေၵႂႃႇသဵပ်ႇသၢႆၾူၼ်းႁႃႉ သၢႆပၵ်ႉၾႆးႁႃႉ လႄႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈၵေႃႈ ယႃႇပေၵႂႃႇၸုၵ်းဝႆႉယူႇတီႈပိုၼ်ႉႁႄႉၼႆၶႃႈၼေႃႈ။ မိူၼ်ၼင်ႇ မၢင်ပွၵ်ႈ တူဝ်ၸဝ်ႈၵဝ်ႇၼႆႉ ယၢမ်းယၢမ်းဝႆႉႁေၼႆ ငဝ်းလၢႆး ၾႃႉသႅၼ်ႇၾႃႉႁွင်ႉ မၼ်းၵေႃႈ လီမႆႈၸႂ်ဝႆႉႁႄႉၼႆ ယဝ်ႉၵေႃႈ ဢမ်ႇတိုဝ်းၶႅပ်းတိၼ်လႄႈၼႆၵေႃႈ လီလႆႈၾၢင်ႉၼႃႇၼႆၶႃႈၼေႃႈ။ တွၼ်ႈတႃႇႁိူၼ်းတီႈဢၼ်ပဵၼ်ပိုၼ်ႉ မၼ်းပဵၼ် ပုၼ်ႁႃႉ သတၢႆးႁႃႉလႄႈ ၵႃႇပိူင်ႁႃႉလႄႈ ၸိူင်ႉၼႆၼႆၶႃႈၼႃႇ။ ပေႃးပဵၼ်လႆႈၼႆ ပီႈၼွင်ႉၶႃႈ လူဝ်ႇတိုဝ်းၶႅပ်းတိၼ်ဝႆႉတႃႇသေႇၶႃႈၼေႃႈ။ ၵၢၼ်တီႈႁဝ်းၶႃႈတိုဝ်းၶႅပ်းတိၼ်ၼႆႉ ၶႅပ်းတိၼ်ၼႂ်းႁိူၼ်းၶႃႈၼေႃႈ မၼ်းတေၸွႆႈႁႄႉၵင်ႈၾႆးလုတ်ႇ ၸိူဝ်းၼႆႉၵေႃႈ လႆႈပႃးယူႇၼႆၶႃႈၼေႃႈ။ မႃးထႅင်ႈၶေႃႈၼိုင်ႈ ၼႆႉပိူၼ်ႈတႅမ်ႈဝႆႉပႃးၵမ်းလဵဝ်ၶႃႈၼႃႇ ၵိုင်ႇလီလႆႈသႂ်ႇ ၶႅပ်းတိၼ် ဢမ်ႇၼၼ်ၵေႃႈ သွၵ်းတိၼ် ယူႇတီႈပီႈၼွင်ႉၶႃႈၸိူၵ်ႈၼၼ်ႉယဝ်ႉၶႃႈ။ ပေႃးဝႃႈတိုဝ်းၵႂႃႇ ၼႂ်းႁေႃၼႂ်းႁိူၼ်းႁႃႉ ဢမ်ႇၼၼ်ၵေႃႈ ပိုၼ်ႉတီႈတီႈမၼ်းၶႂ်ႈယၢမ်းယိမ်းယၢင်ႇဝႆႉ ဢိတ်းဢွတ်းႁႃႉ ပိုၼ်ႉတီႈဢၼ်သၵ်ႉၶူဝ်းႁႃႉ ပိုၼ်ႉတီႈႁွင်ႈၼမ်ႉႁႃႉ သင်သင်ၸိူဝ်းၼႆႉၼႆၶႃႈၼႃႇ တိုဝ်းၶႅပ်းတိၼ်ၼႂ်းႁိူၼ်း။ ၵၢၼ်တီႈတိုဝ်းၶႅပ်းတိၼ်ၼႂ်းႁိူၼ်းၼႆႉ မၼ်းမီးၽွၼ်းလီၶႃႈၼႃႇ ၵူႈၵေႃႉ မၼ်းႁႄႉၵင်ႈၾႆးဢမ်ႇၶျွတ်ႉငၢႆႈ ၾႆးဢမ်ႇလုတ်ႇငၢႆႈ ႁႄႉၵင်ႈ ႁဵတ်းႁႂ်ႈႁဝ်းၶႃႈဢမ်ႇမိုၼ်ႈၶႃႈၼေႃႈ ဢမ်ႇလူမ်ႉငၢႆႈ ႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈ ၶႅပ်းတိၼ်ဢၼ်တီႈႁဝ်းၶႃႈတေမႃးတိုဝ်းၼႂ်းႁိူၼ်းၼႆႉ မၼ်းၵေႃႈမီးၶႅပ်းတိၼ်လၢႆသႅၼ်းၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉဢၼ်ပိုၼ်ႉမၼ်းၸႃႉၸႃႉၼႆ မၼ်းၵေႃႈတေၸွႆႈႁဵတ်းႁႂ်ႈႁဝ်းၶႃႈဢမ်ႇလူမ်ႉငၢႆႈႁဵတ်းၼႆၶႃႈ။ ဢေႃႈ မၼ်းၸွႆႈလၢႆလၢႆမဵဝ်းၼႃႇ။ ၵေႃႈလႆႈမႃးထႅင်ႈဢၼ်ထီႉၼိုင်ႈၼႆႉ ဢၼ်ထႅင်ႈဢၼ်ၼိုင်ႈ သင်ၸိူဝ်ႉၼင်ႇဝႃႈ ၼမ်ႉထူမ်ႈၼႆ ႁႂ်ႈတတ်းဢၼ်ၾႆးၾႃႉၼၼ်ႉ ပႅတ်ႈၵမ်းလဵဝ်ၼႆၶႃႈၼေႃႈ။ ႁႂ်ႈတတ်း ၼင်ႇႁိုဝ်ၾႆးတေဢမ်ႇၶဝ်ႈ ႁဵတ်းၸိူင်ႉၼႆ။ ထႅင်ႈၶေႃႈၼိုင်ႈၼႆၶႃႈ ဢမ်ႇၵိုင်ႇလီၸႂ်ႉ ဢမ်ႇၼၼ်ၵေႃႈ မႄးၶိူင်ႈၸႂ်ႉၾႆးၾႃႉ တီႈဢၼ်မၼ်းယမ်းၼမ်ႉၵႂႃႇယဝ်ႉၼၼ်ႉ ႁင်းၵူၺ်းၵေႃႉလဵဝ်ၼႆၶႃႈ။ ႁဝ်းၶႃႈၵိုင်ႇလီလႆႈႁွင်ႉၽူႈလူင်ႉလႅၼ်ႇၶဝ်ၼႆႉ မႃးၸွႆႈထတ်းၸွႆႈတူၺ်းပၼ်ၼႆဢေႃႈ။ ထႅင်ႈၶေႃႈၼိုင်ႈၼႆၵေႃႈ လူဝ်ႇလႆႈတိတ်းတင်ႈၶိူင်ႈတတ်းၾႆးၾႃႉ ဢေႃႇတူဝ်ႇမႅတ်ႉတိၵ်ႉ ဢမ်ႇၼၼ်ၵေႃႈ ၶဝ်ဢဝ်ပရဵၵ်ႉၵိူဝ်ႇ ပိူဝ်ႈတႃႇတေၵုမ်းထိင်းၾႆးၾႃႉ ၼင်ႇႁိုဝ်တေလွတ်ႈၽေးသုင်သုတ်း ႁဵတ်းၼႆၼႃႇ။ ပေႃးယဝ်ႉၵေႃႈ လိူၵ်ႈၸႂ်ႉၶိူင်ႈၸႂ်ႉၾႆးၾႃႉ တီႈဢၼ်လႆႈ ဢၼ်မီးၶႂႃႇလတီႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ၵူမ်ၶူပ်ႉၶုမ်ရူၵ်ႈၼႆႉၶႃႈၼေႃႈ။ လႆႈတႅမ်ႈတၢင်ႇဝႆႉ မိူဝ်ႈဝႃးၼႆႉၵူၺ်းၼႆႉၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆႉၶႃႈ။ ဢေႃႈ ၽေးၾႃႉၽႃႇၼႆႉၵေႃႈ မႃးႁႅင်းၶႃႈၼႃႇ သမ်ႉပေႃးလီၵူဝ်။ မိူဝ်ႈဝႃးၼႆႉ ၵၢင်ၼႂ်ၸဝ်ႉၸဝ်ႉ ၸွင်ႇပီႈၼွင်ႉၶႃႈ လႆႈယိၼ်းႁႃႉ လႆႈႁၼ်ပီႈၼွင်ႉၵဵင်းမႂ်ႇ လမ်းပုၼ်း လႆႈယိၼ်းသဵင်လင်လင် ၼိူဝ်တွင်ႉၾႃႉၵၢင်ႁၢဝ်ၼႆၶႃႈဝႃႈၼႃႇ။ ယဝ်ႉၵေႃႈ လႆႈႁၼ်ၽူႈႁူႉၶဝ် ပိူၼ်ႈဢွၵ်ႇမႃးလၢတ်ႈ မၼ်းပဵၼ်ၾႃႉၽႃႇ ၼိူဝ်ၾႃႉၵၢင်ႁၢဝ် ႁဵတ်းၼႆၶႃႈဝႃႈၼႆ။ ဢေႃႈ မႃးတူၺ်းမိူဝ်ႈလဵဝ် ၽေးသၽႃႇဝၵေႃႈ ၵျၢမ်းၼေႃႈ။ ၽေးၾႃႉၽႃႇၼႆႉ လီၵူဝ်ၼႃႇၶႃႈ။ သုၼ်ႇတူဝ်ၶႃႈၼႆႉ ၶႃႈႁဝ်းၵူဝ်ၼႃႇ။ သဵင်မၼ်းၵေႃႈလင်ၼႃႇၼေႃႈ ၵရင်းၵရင်း ၵရိင်းၵရူင်း ႁၢင်ႈႁႅင်းၼႆႉ မၼ်းၵေႃႈလီၵူဝ်ႁႅင်းၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈလႆႈၵႆႉလႆႈငိၼ်းဝႃႈ ပိူၼ်ႈတေၵႆႉဝၢင်းၵၼ်ၼေႃႈ ၾႃႉၽႃႇၵိၼ်ၵၼ်သင်ၵၼ်ႁႅင်းၼႆႉၼေႃႈ။ မိူဝ်ႈလဵဝ်တႄႉၵေႃႈ ၸႂ်လၢႆးဢဝ်ၼႆၶႃႈၼေႃႈ။ လူဝ်ႇလႆႈတိူဝ်းၾၢင်ႉၼမ်ၼမ်ၼႆၶႃႈ။ ၽေးသၽႃႇဝ ၽေးၾႃႉၽႃႇၼႆႉ တိူဝ်းၵျၢမ်းမႃးၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။